မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉၶႃႈ တီႈၼႂ်းၾဵတ်ႉသ်ပုၵ်ႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ သွင်ယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ထူပ်းၺႃးၵၼ်ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းလိူၼ် 11 လွင်ႈ 8 ၶမ်ႈၼႆၶႃႈၼေႃႈ ဝၼ်းသုၵ်းၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ သဵင်ႁၢပ်ႇၵေႃႈ ႁၢပ်ႇမႃးလႆႈပဵၼ် 2 လိူၼ်ၼေႃႈ ဢမ်ႇပႆႇႁၢႆ။ ၵမ်းၼၼ်ႉၶႃႈ။ မႂ်ႇသုင်ၶႃႈ။ မႃးထူပ်းၵၼ်ဝၢႆးဢွၵ်ႇဝႃႇၼႆၶႃႈၼေႃႈ။ ပူၼ်ႉမႃး 8 ဝၼ်း ပဵၼ်ဝၼ်းဢွၵ်ႇဝႃႇသႃႇ သေလႄႈ မၢဝ်ႇမၢဝ်ႇသၢဝ်သၢဝ်ၶဝ် မၢင်ၸိူဝ်းၵေႃႈ တေမုင်ႈမွင်းဝၼ်းဢွၵ်ႇဝႃႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းဝႃႇ 3 လိူၼ် ပိူၼ်ႈပၼ်တေၼႃႈႁိူၼ်း၊ ပေႃးဢွၵ်ႇဝႃႇယဝ်ႉၼႆၵေႃႈ တေၼႃႈႁိူၼ်းယဝ်ႉၼႆၶႃႈၼေႃႈ။ သဵင်ႁၢပ်ႇဝႆႉ မိူၼ်ၶႆႈမၼ်းၸိူမ်လီၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉ တၢင်းႁူႉဢၼ်တေဢဝ်မႃးတွၼ်ႈဢူၺ်းၵေႃႉၶဝ်ၶႃႈၼႃႇ ပဵၼ်ၵဵဝ်ႇၵပ်းလူၺ်ႈလွင်ႈတေၼႃႈႁိူၼ်း ယဝ်ႉၵေႃႈ ၵၢၼ်ပူၵ်းပွင်ၼႃႈႁိူၼ်း ႁူမ်ႈပႃးတင်း လၢႆးသင်ႇသွၼ်လုၵ်ႈဢွၼ်ႇၼႆၶႃႈ လၢႆးသင်ႇသွၼ်လုၵ်ႈၼႆၶႃႈၼေႃႈ မီးယူႇသၢမ်ႁူဝ်ၶေႃႈ တီႈတေမႃး ၶႆႈၼႄဢူၺ်းၵေႃႉၶႃႈၼႆၶႃႈၼေႃႈ။ မိူဝ်ႈၼႆႉတႄႉ ဢပုမ်ႇတႄႉ ဢမ်ႇလႆႈႁၢင်ႈႁႅၼ်းမႃးၶႃႈ။ ၵူၺ်းၵႃႈ လႆႈႁၢင်ႈႁႅၼ်းမႃး ဢၼ်တေပဵၼ်တၢင်းႁူႉ ၵဵဝ်ႇလူၺ်ႈလွင်ႈတႄႇၼႃႈႁိူၼ်းၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈၵေႃႈ ဢမ်ႇမီးၽႂ်ပူၼ်ႉလွတ်ႈလႆႈ လွင်ႈတႄႇၼႃႈႁိူၼ်း လိူဝ်သေ သင်ႇၶႃႇရႁၢၼ်းႁဝ်းၶႃႈၼႆၶႃႈ ႁူမ်ႈပႃးတင်းၽူႈမီးသိၼ်ၼၼ်ႉၶႃႈၼေႃႈ။ ပေႃးဝႃႈယူႇတီႈၼႂ်းတူင်ႇဝူင်းၵူၼ်းႁဝ်းၶႃႈယူႇသေလႄႈ ႁဵတ်းသၢင်ႈႁႃၵိၼ်ယူႇၼႆတႄႉၵေႃႈ ၽႂ်ၽႂ်ၵေႃႈ တေႃႈတေမီးၸႂ်ၵိလေႇသႃႇ ၸႂ်ႁၵ်ႉၸႂ်ပႅင်း တေမီးၵေႃႉႁၵ်ႉႁင်းၽႂ်ႁင်းမၼ်းသေလႄႈ တေဢွၼ်ၵၼ်တႄႇၼႃႈႁိူၼ်းၵၼ်ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈလိူၵ်ႈဢဝ်ႁူဝ်ၶေႃႈၼႆႉမႃးၽၢၵ်ႇတွၼ်ႈၸူးဢူၺ်းၵေႃႉၶႃႈၼႆၶႃႈဢေႃႈ။ ႁူဝ်ၶေႃႈၼႆႉဢဝ်မႃးတီႈၼႂ်းပပ်ႉ ၾိင်ႈပိူင်ပုတ်ႉထၽႃႇသႃႇ ပုၼ်ႈတႃႇလီမီးဝႆႉၵူႈႁိူၼ်းၼႆၶႃႈဝႃႈ။ ဢၼ်ၵေႃႉဢၼ်ၵဵပ်းႁွမ်တွမ်တႅမ်ႈဝႆႉတႄႉၵေႃႈ ပဵၼ်ၸဝ်ႈၶူးၶေႇမႃႇသႃႇရ ဝတ်ႉပိတၵၢတ်ႈၸိုင်ႈတႆး ဝဵင်းပၢင်လူင်ၼႆၶႃႈဢေႃႈ။ ၼႆႉတႄႉပဵၼ်ႁၢင်ႈၼႃႈသိူဝ်ႈပပ်ႉၶႃႈၼႃႇ။ ပပ်ႉၼႆႉၵေႃႈ မႃးမီးတီႈၼႂ်းမိုဝ်းၶႃႈတႄႉ ႁိုင်ယဝ်ႉၶႃႈ။ ၵူၺ်းၵႃႈဝႃႈ ဢမ်ႇလႆႈဢၢၼ်ႇၼၼ်ႉၶႃႈၼေႃႈ။ ပေႃးမီးၶၢဝ်းယၢမ်းၵေႃႈ တေလႆႈဢၢၼ်ႇဢိတ်းဢွတ်းပိတ်းပွတ်းၸိူင်ႉၼႆၵူၺ်း ဢမ်ႇလႆႈဢၢၼ်ႇႁူဝ်ၶေႃႈမၼ်းတႄႉတႄႉဝႃႈဝႃႈ။ မိူဝ်ႈၼႆႉၵေႃႈ မီးၶၢဝ်းယၢမ်းတၼ်းဢိတ်းၼိုင်ႈ ယွၼ်ႉၼၼ်လႄႈ လႆႈၵႂႃႇဢၢၼ်ႇတူၺ်းၼႆၶႃႈၼေႃႈ။ ၽိူဝ်ႇဝႃႈဢၢၼ်ႇယဝ်ႉၼႆၵေႃႈ သမ်ႉၶိုၼ်းၶုၵ်းၸႂ်လႆႈဢူၺ်းၵေႃႉၶႃႈ တီႈၼႂ်းၾဵတ်ႉသ်ပုၵ်ႉၼႆၶႃႈၼႃႇ။ မၢင်ၸိူဝ်းၵေႃႈ မႃးယွၼ်းဢပုမ်ႇၼႆၶႃႈၼေႃႈ။ ပီႈႁိူၼ်းၶမ်း ၶႂ်ႈဢပုမ်ႇႁိုင်ယဝ်ႉၼေႃႈ ၼႆၶႃႈဝႃႈ။ ဢပုမ်ႇတႄႉ ပႂ်ႉဢိတ်းၼိုင်ႈ ၵွပ်ႈပိူဝ်ႈဝႃႈ ၶေႃးၸဵပ်း ၸဵပ်းႁႅင်းပႅတ်ႈဢိတ်းၼႆၶႃႈၼေႃႈ။ ယဝ်ႉၵေႃႈ သဵင်ႁၢပ်ႇဢမ်ႇပႆႇႁၢႆ တေလႆႈဝႃႈ ၾိင်ႈၾႃႉရႃႇသီႇၵေႃႈလႅၵ်ႈလၢႆႈ ၶၢဝ်းၾူၼ်ၵေႃႈတေပူၼ်ႉၼႆ ၶၢဝ်းၵတ်းၵေႃႈတေၽႅဝ်မႃးၼႆၵေႃႈ ၶျွတ်ႉပႅတ်ႈဢိတ်းၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် သဵင်ၵေႃႈႁၢႆၶႃႈ။ တေႃႇထိုင်ပီမႂ်ႇတႆး ၸွင်ႇတေဢွၵ်ႇၶိုၼ်းၵေႃႈဢမ်ႇႁူႉ တင်းတိုၵ်ႉပဵၼ်ဝတ်းဢေႃႈၶႃႈၼႆႉ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼႃႇ။ ဢမ်ႇပႆႇလႆႈတၼ်းတူင်ႉတၵ်ႉၶိုၼ်းၶႃႈ။ သင်ၸိူဝ်ႉဝႃႈ တၼ်းမႃးဢၢၼ်ႇၶေႃႈၵႂၢမ်းဢၼ်ဢူၺ်းၵေႃႉၶဝ်သူင်ႇမႃးယဝ်ႉၼႆ တေၵႂႃႇပူၵ်းႁူဝ်မႄႈမိုဝ်းပၼ်ၶႃႈၼႃႇ။ ပေႃးပူၵ်းႁူဝ်မႄႈမိုဝ်းပၼ်ၸိူင်ႉၼႆ လႆႈဝႃႈဢၢၼ်ႇယဝ်ႉ၊ ပေႃးဢမ်ႇလႆႈပူၵ်းႁူဝ်မႄႈမိုဝ်း လႆႈဝႃႈဢမ်ႇပႆႇလႆႈဢၢၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇ ပေႃးၸိူင်ႉၼၼ်ၵေႃႈ ၼင်ႇႁိုဝ်တေဢမ်ႇသုမ်းၶၢဝ်းယၢမ်းၼမ်ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တီႈမိူင်းႁဝ်းတႄႉၵေႃႈ 6 မူင်းၶႂၢႆးပၢႆ 10 မိၼိတ်ႉ 6 မူင်းပၢႆ 40 မိၼိတ်ႉ ႁူဝ်ၶမ်ႈၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈၼွၼ်းလိုၵ်ႉၵၼ်ၼႆၶႃႈဢေႃႈ တေၶႆႈၼႄဢဝ်ၶႃႈၼႃႇ။ ၶႂ်ႈၼႄတႄႉ ဢမ်ႇၸႂ်ႈၶႃႈၼေႃႈ တေဢၢၼ်ႇၼႄ ႁႄႉၵေႃႈ ႁဝ်းမႃးသပ်းလႅင်းၵၼ် လႅၵ်ႈလၢႆႈတၢင်းႁူႉၵၼ်တီႈၼႆႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈတႄႇၼႃႈႁိူၼ်းၼႆၶႃႈ။ လွင်ႈတႄႇၼႃႈႁိူၼ်း ဢၼ်ဝႃႈၼႆႉၼႆၶႃႈဝႃႈ ပွင်ႇဝႃႈ လွင်ႈဢဝ်ၽူဝ်ဢဝ်မေးၼႆၶႃႈၼေႃႈ။ ဢၼ်ၼႆႉပွင်ႇဝႃႈပဵၼ်လွင်ႈတႄႇၼႃႈႁိူၼ်းၼႆၶႃႈဢေႃႈ။ ယဝ်ႉၵေႃႈ ၵၢၼ်တႄႇၼႃႈႁိူၼ်းၼႆႉ ပဵၼ်ပိူင်လူင်ဢၼ်လမ်ႇလွင်ႈတႄႉတႄႉၼႆၶႃႈ။ ပဵၼ်ငဝ်ႈငႃႇပုၼ်ႈတႃႇတေပူၵ်းတင်ႈၽဝၸူဝ်ႈပၢၼ်ႁဝ်း ၵႂႃႇၶၢဝ်းၼႃႈၼႆလႄႈ မိူၼ်ၼင်ႇဝႃႈ ငဝ်ႈလၢႆးၵေႃႈပၢႆလၢင်ႇ ငဝ်ႈၸိုၼ်ႈၸၢင်ႇၵေႃႈပၢႆၸွၼ်းငွၼ်းၼႆၼၼ်ႉ ပေႃးဝႃႈၵၢၼ်တႄႇၼႃႈႁိူၼ်းၶႅမ်ႉလီၼႆၵေႃႈ မိူဝ်းၼႃႈမႃး ၵၢၼ်ၼႃႈႁိူၼ်းၵေႃႈၸင်ႇတေၶႅမ်ႉလီၼႆၶႃႈ။ ပေႃးဝႃႈၵၢၼ်တႄႇၼႃႈႁိူၼ်းၼႆႉ ဢမ်ႇၶႅမ်ႉလီၼႆၵေႃႈ မိူဝ်းၼႃႈမႃး ၵၢၼ်ၼႃႈႁိူၼ်းၵေႃႈတေမီးလွင်ႈသုၵ်ႉယုင်ႈမႆႈၸႂ်ၼႆၶႃႈဝႃႈ။ ၸွင်ႇလႅပ်ႈၸႂ်ႈၶႃႈ။ ထွမ်ႇတူၺ်းႁေၵေႃႈ ဝူၼ်ႉတူၺ်း ထတ်းသၢင်တူၺ်းၼႆၶႃႈၼေႃႈ။ ယဝ်ႉၵေႃႈ လွင်ႈတႄႇၼႃႈႁိူၼ်းၼႆႉ ပိူင်ပဵၼ်ၵူၼ်းႁဝ်းယူႇသဝ်းၼႂ်းလေႃးၵႃႉၼႆႉ ၵမ်ႈၼမ် ဢမ်ႇတႄႇၵေႃႈဢမ်ႇယဝ်ႉၼႆၶႃႈ။ မိူၼ်ၼင်ႇဝႃႈ မႆႉဢမ်ႇပွမ်ႈဢမ်ႇၸိုၼ်း ၵူၼ်းဢမ်ႇပဵၼ်ႁိူၼ်းၵေႃႈပႆႇယဝ်ႉ၊ ၵႆႇဢမ်ႇၶဝ်ႈလဝ်ႈၵေႃႈပဵၼ်ၶီႈႁဵၼ်ၼႆလႄႈသင်၊ ၶၢဝ်းမွၵ်ႇၵေႃႈတၢၼ်ႇလီမွၵ်ႇ ၶၢဝ်းမၢၵ်ႇၵေႃႈတၢၼ်ႇလီမၢၵ်ႇ ၼႆၼၼ်ႉလႄႈသင်ၼႆ ၵႂၢမ်းၸိူဝ်းၼႆႉၵေႃႈ မၼ်းၸီႉၼႄဝႆႉလွင်ႈဢၼ်လီတႄႇၼႃႈႁိူၼ်းၼႆၶႃႈဝႃႈ။ ယဝ်ႉၵေႃႈ ၵၢၼ်တႄႇၼႃႈႁိူၼ်းၼႆႉၼႆၶႃႈၼေႃႈ ပေႃးဝႃႈဢသၢၵ်ႈယင်းတိုၵ်ႉလဵၵ်ႉယူႇသေလႄႈ တႄႇၸဝ်ႉၼႃႇၼႆၵေႃႈ ဢမ်ႇလီၼႆၶႃႈဝႃႈ။ ယွၼ်ႉပိူဝ်ႈသင်လႃႇၼႆၸိုင် ၵွပ်ႈပိူဝ်ႈဝႃႈ ၸိူဝ်ႉၽၼ်းမၼ်းၼႆႉ ပႆႇၵႄႇလီၵေႃႈပိူင်ၼိုင်ႈ၊ ယွၼ်ႉပိူဝ်ႈပႆႇမီးတၢင်းႁူႉတၢင်းႁၼ် ပႆႇမေႃဝူၼ်ႉၶႆႈၸႂ်သင်ၼႆၵေႃႈပိူင်ၼိုင်ႈၼႆၶႃႈဝႃႈ။ ပေႃးၸိူင်ႉၼၼ်ၼႆၸိုင် တႄႇၼႃႈႁိူၼ်းလဵၵ်ႉၼႃႇဢလႃးၵေႃႈ ဢမ်ႇပႆႇၵျႃႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိူဝ်ႉမၼ်းဢမ်ႇပႆႇၶႅမ်ႉၼႆၶႃႈဝႃႈ။ ႁဝ်းမႃးတူၺ်းဢဝ် မွၵ်ႇမၢၵ်ႇႁၢၵ်ႈႁူဝ်ၼႂ်းသူၼ်ႁဝ်းၼႆၶႃႈၼေႃႈ။ ၸိူဝ်ႉမွၵ်ႇၵေႃႈၼႃႇၼေႃႈ ပေႃးဝႃႈႁဝ်းတေဝႆႉၸိူဝ်ႉမၼ်းၼႆ ႁဝ်းတေလႆႈဝႆႉႁႂ်ႈၵႄႇၵႄႇ ၸွင်ႇၸႂ်ႈၶႃႈႁိုဝ်။ ပေႃးမၼ်းတိုၵ်ႉၼုမ်ႇယူႇလႄႈ ႁဝ်းၵႂႃႇပိတ်းမႃး တေဝႆႉၸိူဝ်ႉၼႆ ႁဝ်းၵေႃႈၽုၵ်ႇၵေႃႈ မၼ်းပဵၼ်ၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈ ၵူၼ်းႁဝ်းၵေႃႈမိူၼ်ၼၼ်ၼႆၶႃႈဢေႃႈ။ ယဝ်ႉၵေႃႈ ပေႃးဝႃႈတႄႇၼႃႈႁိူၼ်းၸဝ်ႉၼႃႇၼႆၸိုင် တၢင်းၽိတ်းၽွၼ်းႁၢႆႉလူင်မၼ်း ၸၢင်ႈပဵၼ်မႃးမိူၼ်ၼင်ႇပႃႈတႂ်ႈၼႆႉၼႆၶႃႈဝႃႈ။ ၶေႃႈထီႉၼိုင်ႈ ယွၼ်ႉပိူဝ်ႈၸိူဝ်ႉၽၼ်းမၼ်းဢမ်ႇပႆႇၵႄႇလီသေ တႄႇလဵၵ်ႉၼႃႇလႄႈ ထိုင်တီႈမီးလုၵ်ႈမီးလၢင်းမႃးၼႆၵေႃႈ လုၵ်ႈလၢင်းၶဝ်ၼၼ်ႉ ဢွၵ်းဢေႃဢမ်ႇတဵမ်လီၼႆၶႃႈ။ ယဝ်ႉၵေႃႈ ၼိူဝ်ႉၼင်တူဝ်မၼ်းၵေႃႈ တေဢမ်ႇပီးမၢၵ်ႈလီၼႆၶႃႈဝႃႈ။ ၸၢင်ႈပဵၼ်ၵူၼ်းယွမ်ၵူၼ်းၵႅင်း ႁႅင်းသေသေလႄႈ ၽႅင်ႉတႅင်ႉ ၶေႃႈယွမ်ၼၢၼ်းယိုတ်ႈယႂ်ႇၼႆၶႃႈဝႃႈၼႃႇ။ ၺၢၼ်ႇၼိုၵ်းထိုင်ထိုဝ်ၼႆၶႃႈဢေႃႈ။ ဢမ်ႇလႅတ်းသႅဝ်းၸိူဝ်းၼႆႉလႂ်ၼႆၶႃႈဝႃႈ။ တီႈတႅင်ႈမၼ်း မိူၼ်ၸိူင်ႉၼင်ႇၸိူဝ်ႉၽၼ်းၽၵ်းဢၼ်ၵႄႇလီသေလႄႈ ႁဝ်းဢဝ်မႃးၽုၵ်ႇၵေႃႈ မၼ်းပေႃးဢွၵ်ႇလီၼၼ်ႉယဝ်ႉၼႆၶႃႈဝႃႈၼႃႇ။ ပုၼ်ႈတႃႇလုၵ်ႈဢွၼ်ႇၶဝ်ၼၼ်ႉၶႃႈၼေႃႈ ၸိူဝ်း 11 12 ႁႃႉ ၼၼ်ႉၵေႃႈလၢႆၶူပ်ႇၽူႈၶႃႈလႄႈ ပိူၼ်ႈဝႃႈလဵၵ်ႉဢမ်ႇလီတႄႇၼႃႈႁိူၼ်းၼႆၶႃႈဝႃႈ။ ယဝ်ႉၵေႃႈ ၶေႃႈထီႉသွင်ၼႆၶႃႈၼေႃႈ ယွၼ်ႉပိူဝ်ႈဝႃႈ တင်းတိုၵ်ႉလဵၵ်ႉ ဢမ်ႇပႆႇမီးတၢင်းႁူႉတၢင်းႁၼ် ပႆႇမေႃဝူၼ်ႉၶႆႈၸႂ်သင်ၼႆလႄႈ ပႆႇမေႃႁႃလဵင်ႉၵၼ် ပေႃးဝႃႈမီးတီႈၽိတ်းၽႅၵ်ႇၵၼ်မႃးဢိတ်းဢီႈၼႆၵေႃႈ ဢမ်ႇသူႈမေႃယိူၼ်ႉၵၼ်တေႃႇၵၼ် ၸၢင်ႈၽိတ်းၵၼ် ၸၢင်ႈပႅတ်ႈၵၼ် ပဵၼ်ပေႃႈႁၢင်ႉ ပဵၼ်မႄႈႁၢင်ႉသေလႄႈ သုမ်းၸၢတ်ႈပၢၼ်မၢဝ်ႇသၢဝ်ၶဝ်ၵႂႃႇသေ ၸၢင်ႈထူပ်းၺႃး တၢင်းၶၢၼ်ၸႂ်ယၢပ်ႇယၢၵ်ႈၵူႈပိူင်ပိူင်ၼႆၶႃႈဝႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ဝူၼ်ႉတူၺ်းဢဝ်ၼႆၶႃႈၼေႃႈ။ ပေႃးဝႃႈတေလဵၵ်ႉၼႃႇၼႆ မိူၼ်ၼင်ႇဝႃႈမိူဝ်ႈၵႆႈ လုၵ်ႈလၢင်းဢၼ်ဢွၵ်ႇမႃးၼႆၵေႃႈ တဵမ်ထူၼ်ႈႁဵမ်ၵႃးၼႆ ၵမ်းၼႆႉ လိူဝ်သေၼၼ်ႉၵေႃႈ ၼႂ်းၶဝ်သွင်ၵေႃႉၽူဝ်မေးၼင်ႇၵၼ်ၼႆၵေႃႈ တေဢမ်ႇမေႃမီးလွင်ႈယိူၼ်ႉၵၼ်တေႃႇၵၼ်သေလႄႈ ၸၢင်ႈမေႃၽိတ်းၵၼ်ၼႆၼၼ်ႉၶႃႈၼႃႇၼေႃႈ။ ပေႃးၽိတ်းၵၼ်မႃးၼႆၵေႃႈ တေဢမ်ႇမီးလွင်ႈယိူၼ်ႉၵၼ်တေႃႇၵၼ်ႁေ ၸၢင်ႈမေႃပႅတ်ႈၵၼ် ပဵၼ်ပေႃႈႁၢင်ႉမႄႈႁၢင်ႉၸဝ်ႈၼႆၶႃႈဝႃႈ။ ဢၼ်ၼႆႉတႄႉ ပဵၼ်ၵဵဝ်ႇလူၺ်ႈလွင်ႈၵူၼ်းဢၼ်တႄႇၼႃႈႁိူၼ်းၸဝ်ႈၼႆၶႃႈၼေႃႈ။ ယင်းမီးထႅင်ႈ ပေႃးဝႃႈ ဢသၢၵ်ႈယႂ်ႇၼႃႇဢလႃးယဝ်ႉသေလႄႈ ၸင်ႇတေတႄႇၼႃႈႁိူၼ်းၼႆ ဢၼ်ၼႆႉၵေႃႈ ဢမ်ႇပႆႇသၢင်ႇထုၵ်ႇၼႆၶႃႈဝႃႈ။ သမ်ႉတေလႆႈၼၢၼ်းၸႂ်ႉၵိၼ်ႁႅင်းလုၵ်ႈၼႆၶႃႈၼေႃႈ။ ထဝ်ႈယဝ်ႉၵေႃႈ သမ်ႉတေလႆႈလုမ်းလႃးလုၵ်ႈဢွၼ်ႇယူႇၼႆၶႃႈဝႃႈ။ ၵွပ်ႈၼၼ်လႄႈ လွင်ႈတႄႇၼႃႈႁိူၼ်းၼႆႉ ပဵၼ်ပိူင်လူင်ဢၼ်လမ်ႇလွင်ႈမၼ်းလႄႈ ထုၵ်ႇလီဝူၼ်ႉထတ်းတူၺ်းလီလီ။ တႄႇၸဝ်ႉၼႃႇၵေႃႈဢမ်ႇလီ တႄႇလႃႈၼႃႇၵေႃႈဢမ်ႇလီၼႆၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ။ ၼႂ်းၼႆႉ မီးၽႂ်ဢသၢၵ်ႈယႂ်ႇလႄႈ ပႆႇတႄႇၼႃႈႁိူၼ်းၽွင်ႈ၊ မီးၽႂ်ဢသၢၵ်ႈလဵၵ်ႉလဵၵ်ႉ တႄႇၼႃႈႁိူၼ်းၽွင်ႈၼႆၶႃႈၼေႃႈ။ ႁႄႇလူဝ်ႇ သဵင်ႁၢဝ်။ ဢူဝ်ႇၶေႇ ဢၼ်ၼႆႉၼႆႉ ပဵၼ်ႁူဝ်ၶေႃႈ ၵဵဝ်ႇလူၺ်ႈလွင်ႈတႄႇၼႃႈႁိူၼ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ ၵၢၼ်ပူၵ်းပွင်ၼႃႈႁိူၼ်းၼႆၶႃႈဝႃႈ သိုပ်ႇၵႂႃႇၵမ်းလဵဝ်ၼႆၶႃႈၼေႃႈ။ ၵၢၼ်ပူၵ်းပွင်ၼႃႈႁိူၼ်းၼႆႉၼႆၶႃႈဢေႃႈ ပေႃးဝႃႈဢဝ်ၽူဝ်ဢဝ်မေးသေလႄႈ တႄႇၼႃႈႁိူၼ်းမႃးယဝ်ႉၼႆၸိုင် လူဝ်ႇလႆႈၶတ်းၸႂ်ႁဵတ်းသၢင်ႈႁၢင်ႈပွင် ပုၼ်ႈတႃႇၼႃႈႁိူၼ်း ပေႃးတေၶိုၼ်ႈယႂ်ႇတိူဝ်းတွၼ်းမႃး ၵူႈသမ်ႇၵူႈပိူင်ၼႆၶႃႈဝႃႈ။ ၼင်ႇႁိုဝ်ၼႃႈႁိူၼ်းသမ်ႉပေႃးတေမူၼ်း မၢၵ်ႈမီးၶႅမ်ႉလႅပ်ႈလီ ၵူႈပိူင်ပိူင်ၼၼ်ႉၼႆ ပဵၼ်ပုၼ်ႈၽွၼ်း ၽူဝ်လႄႈမေးတင်းသွင်ၼႆၶႃႈၼေႃႈ။ ၼင်ႇႁိုဝ်ႁိူၼ်းတီႈယူႇသဝ်းပေႃးတေၶႅမ်ႉ ၼင်ႇႁိုဝ်ၶူဝ်းႁိူၼ်းၽိူၼ်ဝၢၼ်ႇ ၽႃႈႁူမ်ႇၶူဝ်းၼွၼ်း သမ်ႉပေႃးတေမီးဝႆႉတဵမ်ထူၼ်ႈၼၼ်ႉၼႆ တေလႆႈၶတ်းၸႂ်ႁဵတ်းႁႃႁႂ်ႈမီးဝႆႉၼႆၶႃႈဢေႃႈ။ ၵေႃႈၸႂ်ႈယူႇၶႃႈၼေႃႈ။ ပေႃးဝႃႈတေၼႃႈႁိူၼ်းမႃးယဝ်ႉၼႆ ၼင်ႇႁိုဝ် ၼႃႈႁိူၼ်းသမ်ႉပေႃးတေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်သမ်ႉပေႃးတေမီး ၽႃႈႁူမ်ႇၶူဝ်းၼွၼ်း ပုၼ်ႈၼႃႇၶဝ်သွင်ၵေႃႉၽူဝ်မေးၵူၺ်းဢမ်ႇၵႃးၼႆ ပုၼ်ႈၼႃႇၽႃႈႁူမ်ႇၼွၼ်းၶႅၵ်ႇ ယဝ်ႉၵေႃႈ ၶႅၵ်ႇသင်ႇၶႃႇယႁၢၼ်းၼႃႇ ၶႅၵ်ႇၵူၼ်းႁိူၼ်းၼႃႇ ၼႆသမ်ႉတေလႆႈမီးထႅင်ႈၶႃႈၼေႃႈ။ ယဝ်ႉၵေႃႈ ပီႇတူဝ်ႇဝႃႈ ၽိူၼ်ဝႃႈ မေႃႈဝႃႈ ဝၢၼ်ႇဝႃႈ ၵူႈလွင်ႈၵူႈဢၼ် ၼႂ်းႁိူၼ်းၼႂ်းယေးၼႆႉၵေႃႈ သမ်ႉထုၵ်ႇလီမီး။ ပေႃးဢမ်ႇမီးၼႆ သမ်ႉတေလႆႈလႅၼ်ႈၵႂႃႇႁႃႁိမ်ႁိူၼ်းႁွင်ႇႁိူၼ်းၸၢၼ်း ၶႅၵ်ႇမႃးၼွၼ်းႁိူၼ်းႁဝ်းႁေလႄႈ ယွၼ်းႁိမ်ၽႃႈႁူမ်ႇၶႅၵ်ႇသူဢိတ်း ယွၼ်းႁိမ်ၽႃႈၵွပ်ႇၶႅၵ်ႇသူဢိတ်းၼႆၵေႃႈ ပႆႇလီထွမ်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပုၼ်ႈၽွၼ်း သွင်ၵေႃႉၽူဝ်မေး တေလႆႈၶတ်းသၢင်ႈႁၢင်ႈပွင်ႁေလႄႈ ႁႃသိုဝ်ႉဝႆႉၼႆၶႃႈၼႃႇ။ ယဝ်ႉၵေႃႈ ဢီႈသင်သေဢမ်ႇဝႃႈၼႆၶႃႈဝႃႈ ၼင်ႇႁိုဝ်သမ်ႉပေႃးတေဢမ်ႇလႆႈႁိမ်ပိူၼ်ႈ ႁိူၼ်းႁွင်ႇႁိူၼ်းၸၢၼ်း ၼင်ႇႁိုဝ်သမ်ႉပေႃးတေဢမ်ႇလႆႈၶွႆပိူၼ်ႈၼႆ တေလႆႈၶတ်းၸႂ်ႁဵတ်းႁႃ ပူၵ်းပွင်ဢဝ်ႁင်းၵူၺ်း ႁႂ်ႈမီးဝႆႉတဵမ်ထူၼ်ႈၵူႈပိူင် ၸင်ႇတေၶႅမ်ႉလႅပ်ႈၵတ်းယဵၼ်ၵႂႃႇမိူဝ်းၼႃႈၼႆၶႃႈ။ ယဝ်ႉၵေႃႈ ပေႃးဝႃႈၶႂ်ႈပဵၼ်ၵူၼ်းၶိုၼ်ႈယႂ်ႇ မၢၵ်ႈမီးလီပဵၼ်ၼႆၸိုင် ပေႃးဝႃႈတေၼႃႈႁိူၼ်းယဝ်ႉ လူဝ်ႇလႆႈမေႃႁူႉ မေႃပူၵ်းပွင်ၼႃႈႁိူၼ်းၼႆၶႃႈဝႃႈ။ မေႃတႄႇၼႃႈႁိူၼ်းလၢႆလၢႆၵူၺ်းသေလႄႈ ဢမ်ႇမေႃပူၵ်းပွင်ၼႆၵေႃႈ ၽူဝ်မေးၵူပ်ႉၵူႈၼၼ်ႉ တၵ်းတေဢမ်ႇၶိုၼ်ႈယႂ်ႇမၢၵ်ႈမီးလႆႈၼႆၶႃႈဝႃႈ။ တေလႆႈဝႃႈၸိူင်ႉႁိုဝ်ၼေႃႈ ပႅင်းၵိၼ်ပႅင်းၸၢႆႇၸိူဝ်းၼႆႉလႄႈသင် ယဝ်ႉၵေႃႈ ၶတ်းၸႂ်ႁႃငိုၼ်း တင်းၽူဝ်တင်းမေးလႄႈသင်ၼၼ်ႉၶႃႈၼေႃႈ။ ၵေႃႉၽူဝ်တႄႉၵေႃႈ ႁႃငိုၼ်းႁေ ၵေႃႉမေးသမ်ႉ ယူႇလွၵ်ႇယူႇလၢႆႈပႂ်ႉထႃႈၼႆၵေႃႈ ဢမ်ႇပႆႇၸႂ်ႈ၊ ၵေႃႉမေးႁႃငိုၼ်းႁေ ၵေႃႉၽူဝ်သမ်ႉ ယူႇလၢႆႈပႂ်ႉထႃႈၼႆၵေႃႈ ဢမ်ႇပႆႇၸႂ်ႈၼႆၶႃႈၼေႃႈ။ လူဝ်ႇလႆႈၶတ်းၸႂ်ၸွႆႈၵၼ်ႁႃ တင်းသွင်ပႃႈသွင်ၽၢႆႇ ပေႃးမီးမႃးၼႆၵေႃႈ ၸွႆႈၵၼ်ၵဵပ်းၵဵပ်းႁွမ်ႁွမ် ဢၼ်ၼၼ်ႉၶႃႈ ၸင်ႇလႆႈၶႅမ်ႉလႅပ်ႈၼႆၶႃႈ။ ယဝ်ႉၵမ်းၼႆႉၵေႃႈ လၢႆးသင်ႇသွၼ်လုၵ်ႈၼႆၶႃႈၼႃႇ။ ဢေႃႈၶႃႈ လၢႆးသင်ႇသွၼ်လုၵ်ႈၼႆၶႃႈဝႃႈ တီႈၼႆႈတႄႉ လၢတ်ႈဝႆႉဝႃႈ ပေႃးၶႂ်ႈပဵၼ်ၽြႃး လူဝ်ႇယိူၼ်ႉၶျုၵ်ႈၼႆၶႃႈဝႃႈ၊ ပေႃးၶႂ်ႈမီးလုၵ်ႈ လူဝ်ႇဢဝ်မေး၊ ပေႃးၶႂ်ႈပဵၼ်သထေး လူဝ်ႇၶတ်းၸႂ်ႁဵတ်းၵၢၼ်ၼႆၶႃႈၼေႃႈ။ ၸွမ်းၼင်ႇၵႂၢမ်းမီးဝႆႉၼၼ်ႉၼႆၶႃႈဝႃႈ ပေႃးဝႃႈဢဝ်ၽူဝ်ဢဝ်မေး တႄႇၼႃႈႁိူၼ်းယဝ်ႉၼႆ ၶူပ်ႇပီ ပေႃးဝႃႈတႄႇၼႃႈႁိူၼ်းယဝ်ႉၵေႃႈ ၶူပ်ႇပီၼိုင်ႈယဝ်ႉ ပီၼိုင်ႈ တေမီးမႃးလုၵ်ႈလၢင်းယူႇၼႆၶႃႈဝႃႈ။ ဢၼ်ၼႆႉတႄႉၵေႃႈ လွတ်ႈလၢတ်ႈ ပေႃးဝႃႈဢမ်ႇႁႄႉၵင်ႈၼႆၵေႃႈ ပေႃးဝႃႈတႄႇၼႃႈႁိူၼ်းယဝ်ႉၵေႃႈ တိုၼ်းတေမီးလုၵ်ႈၼၼ်ႉၶႃႈၼေႃႈ။ ပေႃးမီးလုၵ်ႈလၢင်းမႃးယဝ်ႉ ႁဝ်းတေႁဵတ်းႁိုဝ်သွၼ် တေသွၼ်ပၼ်ၸိူင်ႉႁိုဝ် တေသွၼ်ပၼ်လွင်ႈလီၼႄလွင်ႈႁၢႆႉ ဢၼ်ဝႃႈၼၼ်ႉၵေႃႈ ဢိင်ၼိူဝ်ပေႃႈမႄႈမၼ်းၼႆၶႃႈဝႃႈၼေႃႈ။ ပေႃးဝႃႈပေႃႈမႄႈမၼ်းသွၼ်ပၼ်လွင်ႈလီၼႆၵေႃႈ လုၵ်ႈဢွၼ်ႇ တေပဵၼ်ၵူၼ်းလီၵႂႃႇမိူဝ်းၼႃႈသေ ပေႃးဝႃႈပေႃႈမႄႈမၼ်းသွၼ်ပၼ်လွင်ႈႁၢႆႉၼႆၵေႃႈ လုၵ်ႈဢွၼ်ႇၼၼ်ႉတေပဵၼ်ၵူၼ်းႁၢႆႉၵႂႃႇမိူဝ်းၼႃႈၼႆၶႃႈဝႃႈ။ မိူၼ်ၼင်ႇၵႂၢမ်းမီးဝႆႉဝႃႈ ၸိူဝ်ႉၽႂ်ၵေႃႈလႆႈမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ ပေႃႈမႄႈသွၼ်ပၼ်သင် လုၵ်ႈဢွၼ်ႇမၢင်လွင်ႈၼၼ်ႉ ပေႃႈမႄႈဢမ်ႇၼႄတၢင်း လုၵ်ႈလၢင်းဢမ်ႇႁူႉလွင်ႈ ပေႃႈမႄႈသွၼ်ပၼ်ၵွၼ်ႇ လုၵ်ႈဢွၼ်ႇၸင်ႇလႅတ်းလၵ်း ဝႃႈၸိူင်ႉၼႆၼႆၶႃႈဢေႃႈ။ ပုၼ်ႈၽွၼ်းမၼ်းတႄႉၵေႃႈ မီးၼိူဝ်ပေႃႈမႄႈတင်းသွင်ၼႆၶႃႈဝႃႈ။ ပေႃႈမႄႈၼႆႉၼႆ ပဵၼ်သြႃႇသမႃးၵေႃႉငဝ်ႈ ၵေႃႉဢွၼ်တၢင်းသုတ်း ပဵၼ်ၶူးသွၼ်ၵေႃႉဢွၼ်တၢင်းသုတ်းၼႆၶႃႈၼေႃႈ။ ပေႃးၵိူတ်ႇဢွၵ်ႇမႃးယဝ်ႉၼႆ ၼင်ႇႁိုဝ်တေမေႃၽမ်ႈ ၼင်ႇႁိုဝ်တေမေႃၼင်ႈ ၼင်ႇႁိုဝ်တေမေႃၸုၵ်းမေႃယၢင်ႈမေႃပႆ ၼႆႉၵေႃႈမႄႈသွၼ်ပၼ်၊ ၼင်ႇႁိုဝ်တေမေႃလၢတ်ႈၵႂၢမ်း ၸိူဝ်းၼႆႉၵေႃႈမႄႈသွၼ်ပၼ်ၼႆၶႃႈၼေႃႈ။ ၵူႈလွင်ႈၵူႈဢၼ်ၼႆႉ ပဵၼ်ပေႃႈမႄႈၼၼ်ႉၶႃႈၼေႃႈ လႆႈသွၼ်ပၼ်ၼႆၶႃႈ။ ယဝ်ႉၵေႃႈ လုၵ်ႈဢွၼ်ႇၼႆႉၼႆၶႃႈဝႃႈ မိူဝ်ႈၽွင်းၶဝ်တိုၵ်ႉလဵၵ်ႉလဵၵ်ႉၼၼ်ႉၼႆ ပေႃႈမႄႈမၼ်းလူဝ်ႇလႆႈမေႃသွၼ် လူဝ်ႇလႆႈမေႃလၢတ်ႈတေႃႇၶဝ်တႄႉတႄႉ။ ပေႃးဝႃႈပေႃႈမႄႈၶဝ် ၵႆႉပွင်ႉၵႆႉလႃႇ မေႃပွင်ႉမေႃလႃႇ ၵႂၢမ်းဢမ်ႇလီဢမ်ႇငၢမ်း ပေႃးဝႃႈၼႆၸိုင် လုၵ်ႈဢွၼ်ႇၼၼ်ႉၵေႃႈ တေၸပ်းတေတွင်းဝႆႉ တေပဵၼ်ၵူၼ်းမေႃပွင်ႉမေႃလႃႇ ၸိူင်ႉၼင်ႇပေႃႈမႄႈမၼ်းၵႂႃႇၼႆၶႃႈဝႃႈ။ ပေႃးဝႃႈပေႃႈမႄႈမၼ်းမေႃသင်ႇသွၼ်ႁေလႄႈ ၵႆႉလၢတ်ႈတေႃႇၵၼ် ၵႂၢမ်းလီၵႂၢမ်းငၢမ်းၼႆၵေႃႈ လုၵ်ႈလၢင်းၵေႃႈတေၸပ်း တေလႆႈတွင်း တေတွင်းဝႆႉသေလႄႈ မေႃလၢတ်ႈၵႂၢမ်းလီၵႂၢမ်းငၢမ်း ၸိူင်ႉၼင်ႇပေႃႈမႄႈမၼ်းၼၼ်ႉၶႃႈၼေႃႈ။ ပေႃးဝႃႈသွင်ၵေႃႉၽူဝ်မေးတေႃႇၼႃႈလုၵ်ႈ ႁွင်ႉၵၼ်ဢီႈဢီႈဢၢႆဢၢႆၼႆ လုၵ်ႈဢွၼ်ႇၵေႃႈတေဝႃႈ တေလိူင်ႇၼၼ်ႉၶႃႈၼေႃႈ တေဝႃႈဢီႈဢီႈဢၢႆဢၢႆယိူင်ႈ။ ပေႃးဝႃႈပေႃႈမႄႈၵေႃႈမေႃလၢတ်ႈသူသူႁဝ်းႁဝ်း ယဝ်ႉၵေႃႈမေႃလၢတ်ႈၵႂၢမ်းဝၢၼ်တေႃႇၵၼ်ၼႆ လုၵ်ႈဢွၼ်ႇႁဝ်းၶႃႈၵေႃႈ ၶဝ်ၵေႃႈတေဢမ်ႇႁတ်းလိူင်ႇတေႃႇၼႃႈပေႃႈမႄႈၼၼ်ႉၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈ ၶုၼ်ၼၢင်းတၼ်။ ယဝ်ႉၵေႃႈ လုၵ်ႈဢွၼ်ႇၼႆႉၼႆၶႃႈဝႃႈ ဢဝ်ၶၢပ်ႈၶဝ်ႈၼႃႈၵေႃႈဢမ်ႇလႆႈ၊ မိူဝ်းၼႃႈမႃးၸၢင်ႈႁၢႆႉ ၸၢင်ႈပဵၼ်ၵူၼ်းတိုဝ်ႉ လိူဝ်ၵႂၢမ်းသွၼ်ယၢပ်ႇဝႃႈယၢပ်ႇ မႄႈဝႃႈဢမ်ႇသူႈ ဢူႈဝႃႈဢမ်ႇထွမ်ႇသေလႄႈ ၸၢင်ႈပဵၼ်ၵူၼ်းပႅတ်ႈလၢႆၵႂႃႇလူးၵွၼ်ႇၼႆၶႃႈၼေႃႈ။ ပေႃးဝႃႈသွၼ်ၵႅမ်ၼႃႇ ၵႆႉထုပ်ႉ ၵႆႉပေႃႉ ၵႆႉမၢင် ၵႆႉလႃႇ ၵႆႉဢဵၵ်း ႁိုတ်းသႂ်ႇၶဝ်ႈၼႃႈၼႆၵေႃႈ လုၵ်ႈဢွၼ်ႇၼႆႉၵေႃႈ ပိူဝ်ႈဝႃႈဢွၵ်းဢေႃၶဝ်တိုၵ်ႉၼုမ်ႇၼႆလႄႈ ၸၢင်ႈၵူဝ်ႁေ ပူၼ်ႉတီႈၼႃႇႁေ ဢဝ်ငိူဝ်ႈငႃႉပႅတ်ႈ ဢမ်ႇလႅတ်းဢမ်ႇသႅဝ်း ၼိုၵ်းထိုင်ထိုင်ထိုဝ်ၼႆၶႃႈဢေႃႈ။ ႁူဝ်ၸႂ်ဢမ်ႇလီ ၶီႈယၢၼ်ၵူဝ်ႁေ မိူၼ်ၸိူဝ်ႉငဝ်မိူင်း တႄႇၵႂႃႇၸိူဝ်းၼႆႉ ၸၢင်ႈပဵၼ်ယူႇၼႆၶႃႈဝႃႈ။ လုၵ်ႈဢွၼ်ႇၼႆႉ ပေႃႈမႄႈမၼ်း လူဝ်ႇလႆႈမေႃသွၼ်ပၼ် ၸွမ်းၼင်ႇပၢၼ်မၼ်းၼႆၶႃႈဝႃႈ။ လုၵ်ႈဢွၼ်ႇၼႆႉ တေမီးဝႆႉသၢမ်ပၢၼ်ၼႆၶႃႈၼေႃႈ။ ၼိုင်ႈ မိူဝ်ႈၽွင်းၶဝ်လဵၵ်ႉလဵၵ်ႉၼၼ်ႉ ပဵၼ်ပၢၼ်ၶဝ်ႈမုၼ်းၼႆၶႃႈဝႃႈ။ ပေႃးဝႃႈၶဝ်ႁၢႆႉမႃးၼႆၵေႃႈ တေလႆႈဢဝ်ၶဝ်ႈမုၼ်းတၢင်းၵိၼ် ၶျေႃးဝွၼ်းဢဝ်သေလႄႈ ၸင်ႇဝႃႈပဵၼ်ပၢၼ်ၶဝ်ႈမုၼ်းၼႆၶႃႈဝႃႈ။ မၢင်ပွၵ်ႈမႃးၵေႃႈ တေလႆႈဢဝ်ၶဝ်ႈမုၼ်းၼႆႉ ၶျေႃးဝွၼ်း၊ မၢင်ပွၵ်ႈမႃးၵေႃႈ တေလၢတ်ႈဝႃႈ ပေႃးလုၵ်ႈႁၢႆႉၸိူင်ႉၼႆ မႄႈတေဢမ်ႇလဵင်ႉၶဝ်ႈမုၼ်းၼႃႇ ဢမ်ႇႁူႉၶႃႈၼေႃႈ။ ၵေႃႈၸၢမ်းၼၼ်ႉၼႃႇၼေႃႈ၊ ၶျေႃးလႆႈၵေႃႈၶျေႃး ဢမ်ႇၶျေႃးလႆႈၵေႃႈ လွၵ်ႇဢိတ်းဢိတ်း ယႃႇပေလွၵ်ႇႁႅင်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ပၢၼ်သွင် ပေႃးဝႃႈၶဝ်ယႂ်ႇႁၢတ်ႈမႃးတၢၼ်ႇတၢၼ်ႇ မႅၼ်ႈၽွင်းတိုၵ်ႉလႄႇႁၢႆႉတီႈၼိုင်ႈတၢင်းၼိုင်ႈ သမ်ႉပဵၼ်ပၢၼ်ၶွၼ်ႉၼႆၶႃႈဝႃႈ။ ပေႃးဝႃႈၶဝ်ႁဵတ်းႁၢႆႉဝႃႈ ယၢပ်ႇသွၼ်ၶႅင်မႃးၼႆ တေလႆႈဢဝ်ၶွၼ်ႉႁေယွၵ်ႇၼႆၶႃႈ။ တူပ်းႁႂ်ႈလၢပ်ႇ တၢပ်ႇႁႂ်ႈၵူဝ်ၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈပဵၼ်ပၢၼ်ၶွၼ်ႉၼႆၶႃႈ။ ပေႃးယႂ်ႇမႃးဢိတ်းဢိတ်း တေလႆႈပဵၼ်ပၢၼ်ၶွၼ်ႉၼႆၶႃႈၼေႃႈ။ ဢဝ်ၶွၼ်ႉႁေသွၼ်ၽွင်ႈ ယႃႇပေႁႂ်ႈလႆႈပဵၼ်လုၵ်ႈႁၵ်ႉႁဝ်း လုၵ်ႈၸင်းပိူၼ်ႈၼႆၶႃႈ။ ႁဝ်းတႄႉ ယွၼ်ႉပိူဝ်ႈႁဝ်းႁၵ်ႉၼႃႇဢႃးလႃးႁေလႄႈ ၸွမ်းၸႂ်ၶဝ်ၼၼ်ႉၶႃႈၼေႃႈ၊ ၸွမ်းၸႂ်ၶဝ်ပူၼ်ႉတီႈပူၼ်ႉလႅၼ်ႁေၼႆ ၵမ်းၼႆႉ သမ်ႉလႆႈလိူင်ႇႁေ ၵႂႃႇတီႈႁိူၼ်းတႂ်ႈႁိူၼ်းၼိူဝ် ႁိူၼ်းႁွင်ႇႁိူၼ်းၸၢၼ်းၵေႃႈ မေႃသၢင်ႈၵိၼ်ပိူၼ်ႈႁေ ၵႂႃႇႁၢႆႉတေႃႇပိူၼ်ႈၼႆ ၸိူင်ႉၼႆၵေႃႈ ဢမ်ႇလီၼၼ်ႉၶႃႈၼႃႇၼေႃႈ။ ၵေႃႈ လူဝ်ႇလႆႈမေႃသွၼ်။ ယဝ်ႉၵေႃႈ ပၢၼ်သၢမ်ၶႃႈ၊ မိူဝ်ႈၽွင်းၶဝ်ယႂ်ႇႁၢတ်ႈႁၢႆး ပဵၼ်မၢဝ်ႇပဵၼ်သၢဝ်မႃးယဝ်ႉၼၼ်ႉ ပေႃးဝႃႈၶဝ်ႁဵတ်းႁၢႆႉဝႃႈယၢပ်ႇမႃးၼႆ တေဢဝ်ၶဝ်ႈမုၼ်းႁေလႄႈ ၶျေႃးဝွၼ်းယွၵ်ႇဢဝ်ၵေႃႈဢမ်ႇလႆႈၼႆၶႃႈဝႃႈ။ ပူၼ်ႉပၢၼ်မၼ်းဢေႃႈ တေဢဝ်ၶွၼ်ႉထုပ်ႉမၢင်ၼႆၵေႃႈ သမ်ႉဢမ်ႇလီၼႆၶႃႈဝႃႈ။ ၵူဝ်ၶဝ်လႆႈတၢင်းဢၢႆၼႆ ပေႃးဝႃႈပၢၼ်ၼၼ်ႉမႃးၼႆ သမ်ႉတေလႆႈဢဝ်ၵႂၢမ်းလီၵႂၢမ်းငၢမ်းသေလႄႈ လၢတ်ႈသင်ႇသွၼ်ပွၼ်ႈပၼ်ၶဝ်လီလီ ၸင်ႇတေသၢင်ႇထုၵ်ႇၼၼ်ႉၶႃႈၼေႃႈ။ ၸင်ႇဝႃႈပၢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ပၢၼ်သူပ်းၼႆၶႃႈဝႃႈ။ တေလႆႈဢဝ်သူပ်းလီၵႂၢမ်းဝၢၼ်ႁေ လၢတ်ႈဢဝ်ၶျေႃးဢဝ် ပေႃးလုၵ်ႈႁဵတ်းၼၼ်ႁဵတ်းၼႆၼႆ ဢမ်ႇလီ တေတိူဝ်ႉၶိူၵ်ႈၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ လၢတ်ႈၼႄပႃး ၽွၼ်းၸႃႉမၼ်း ဢၼ်ၶဝ်တေလႆႈထူပ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆ ႁဝ်းပဵၼ်ပေႃႈမႄႈၵူၼ်းၼႆႉ လူဝ်ႇလႆႈမေႃႁူႉလွၵ်းလၢႆး တႃႇတေသွၼ်ၵူၼ်း ဢမ်ႇႁူႉဢမ်ႇမေႃလၢႆးသင်ႇသွၼ်လုၵ်ႈလၢင်းသင်သေလႄႈ မိူဝ်ႈလႂ်ပၢၼ်လႂ်သေဢမ်ႇဝႃႈ ပေႃးဝႃႈလုၵ်ႈလၢင်းႁဵတ်းၽိတ်းမႃး လၢၵ်ႈၶွၼ်ႉႁႅမ်သႂ်ႇပေႃႉသႂ်ႇတိၵ်းတိၵ်း ပေႃးဝႃႈၼႆ ပိူၼ်ႈတေဝႃႈၸဝ်ႈၵဝ်ႇၼႆႉ ဢမ်ႇႁူႉဢမ်ႇမေႃလၢႆးသွၼ်ၵူၼ်းၼႆၶႃႈဝႃႈ။ ဢမ်ႇၵိုင်ႇပဵၼ်ပေႃႈမႄႈၵူၼ်းၼႆသေလႄႈ ပေႃးမီးလုၵ်ႈဢမ်ႇမေႃသွၼ် မိူၼ်ဝူဝ်းတွၼ်ဢမ်ႇလႆႈ ပေႃႈမႄႈလႆႈႁူဝ်ၶႆႈတႃႇသေႇ ဢၼ်ဝႃႈၼၼ်ႉ ယႃႇပေႁႂ်ႈလႆႈပဵၼ်ၼႆၶႃႈဝႃႈ။ ၵွပ်ႈၼႆ လုၵ်ႈၽႂ်လၢင်းမၼ်း ႁႂ်ႈမေႃသင်ႇသွၼ်ၵၼ် ပဵၼ်ၵူၼ်းလီၵူၼ်းလႅတ်းၶဝ်ၵႂႃႇ ၶၢဝ်းၼႃႈသေၵမ်းၼႆၶႃႈဢေႃႈ။ ၼႆႉတႄႉၵေႃႈ ပုၼ်ႈတႃႇတွၼ်ႈ လၢႆးသင်ႇသွၼ်လုၵ်ႈဢွၼ်ႇၼၼ်ႉၶႃႈၼေႃႈ။ မီးၸိူင်ႉၼင်ႇၼႆသေလႄႈ ၵႂၢမ်းၵပ်းထုၵ်ႇတႄႉၵေႃႈဝႃႈဝႆႉ ပေႃႈမႄႈဢမ်ႇၼႄတၢင်း လုၵ်ႈလၢင်းဢမ်ႇႁူႉလွင်ႈ၊ ပေႃႈမႄႈသွၼ်ပၼ်သင် လုၵ်ႈလၢင်းမၢင်လွင်ႈၼၼ်ႉ၊ ပေႃႈမႄႈသွၼ်ပၼ်ၵွၼ်ႇ လုၵ်ႈဢွၼ်ႇၸင်ႇလႅၼ်းလၵ်း၊ ပေႃးမေႃပိင်ႇၺႃႇ ၵႃႈယႂ်ႇၼႃႇ ၵႂႃႇလႂ်ၵေႃႈတိုၼ်းၵျႃႉ၊ ပေႃးပိင်ႇၺႃႇၵုမ်ႇ ထဝ်ႈတင်းၼုမ်ႇ ယုမ်ႇယမ်ၵႃႇရဝႃႉ ႁဵၼ်းတႃႉလုၵ်ႈဢွၼ်ႇ ၽႂ်ယႃႇယွၼ်ႇ ဢမ်ႇႁွၼ်ႇလႆႈတုၵ်ႉၶၼႆၶႃႈ။ ပေႃးမိူဝ်ႈလဵၵ်ႉလဵၵ်ႉၼႆၵေႃႈ ထုၵ်ႇလီႁဵၼ်းဢဝ်လိၵ်ႈလၢႆးၼၼ်ႉၶႃႈၼေႃႈ။ ယဝ်ႉၵေႃႈ ထွမ်ႇသူပ်းဢဝ်ၵႂၢမ်း ပေႃႈတင်းမႄႈ။ လိူဝ်သေၼၼ်ႉၵေႃႈ ပေႃႈမႄႈၵေႃႈ သမ်ႉလူဝ်ႇလႆႈမေႃသင်ႇသွၼ်ပႃးၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ တူဝ်ပေႃႈမႄႈသမ်ႉ ၽိင်ႈယၢမ်ႈဢမ်ႇလီ လွင်ႈႁဵတ်းတၢင်းသၢင်ႈ လွင်ႈလၢတ်ႈတၢင်းၸႃၵေႃႈ သမ်ႉဢမ်ႇလီႁေလႄႈ သမ်ႉၶႂ်ႈႁႂ်ႈလုၵ်ႈႁဝ်းလီ ပဵၼ်ၵူၼ်းလီ သမ်ႉၶႂ်ႈႁႂ်ႈလုၵ်ႈႁဝ်းၵတ်ႉၶႅၼ်ႇၼႆ မၼ်းၵေႃႈဢမ်ႇပဵၼ်လႆႈၼၼ်ႉၶႃႈၼေႃႈ။ ပေႃႈမႄႈၼႆႉ ပဵၼ်တူဝ်ယၢင်ႇ ပဵၼ်ပိူင်တႅၵ်ႈ ပုၼ်ႈတႃႇလုၵ်ႈလၢင်း။ ပေႃးဝႃႈႁဝ်းၶႂ်ႈလုၵ်ႈႁဝ်းပဵၼ်ႁိုဝ်ၼႆ တူဝ်ႁဝ်းလူဝ်ႇလႆႈႁဵတ်းၸိူင်ႉၼၼ်။ ပေႃးႁဝ်းၵႆႉႁဵတ်းၵၢၼ် လုၵ်ႈႁဝ်းၵေႃႈတိုၼ်းတေၵႆႉႁဵတ်းၵၢၼ်ၼႆၶႃႈဢေႃႈ။ ဢၼ်ၼႆႉပဵၼ်တၢင်းႁၼ်ထိုင်ၶႃႈ ၸွမ်ၸိမ်ၸွမ်ဢိတ်းဢွတ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ၵႃႈပၢၼ်တေႃႈလဵဝ်ၼႆႉၼႆ မၢဝ်ႇဢွၼ်ႇသၢဝ်ဢွၼ်ႇႁဝ်းၶႃႈ 13 14 15 သမ်ႉမီးၵေႃႉႁၵ်ႉၵၼ်မူတ်းယဝ်ႉၶႃႈၼႃႇ။ ဢၼ်ၼႆႉလႆႈႁၼ် သိုဝ်ႈၼႃႈတႂ်ႈတႃ သိုဝ်ႈၼႃႈတၼ်းတႃၼႆၶႃႈ လုၵ်ႈဢွၼ်ႇလုၵ်ႈဢီႈ ႁိမ်းႁွမ်းၸိူဝ်းၼႆႉလႄႈသင်ၼႂ်းဝၢၼ်ႈ ၸိူဝ်းၼႆႉလႄႈသင်ၵေႃႈ ၵႆႉၵႆႉလႆႈႁၼ်ဢဝ်ၼၼ်ႉၶႃႈၼေႃႈ။ ၵေႃႉလဵၵ်ႉၵေႃႉလွၵ်ႉၵေႃႈ မေႃႁဵတ်းႁၢင်ႈႁဵတ်းၽၢင်ႁေ မေႃမီးၸူႉမီးၸူဝ်းႁေၼႆ ၵမ်းၼႆႉၵေႃႈ ၵူဝ်ၶဝ်တၼ်း ဝူၼ်ႉၽိတ်းဝူၼ်ႉပွတ်းၼၼ်ႉၶႃႈၼေႃႈ။ ႁေလႄႈ တေၼႃႈႁိူၼ်းၸဝ်ႈၸဝ်ႈၸဵဝ်းၸဵဝ်းၼႆၵေႃႈ ပုၼ်ႈၽွၼ်းယူႇတီႈပေႃႈမႄႈ လူဝ်ႇလႆႈမေႃပၼ်ၾၢင်ႉလုၵ်ႈလၢင်းၼၼ်ႉၶႃႈၼေႃႈ။ ယဝ်ႉၵေႃႈ လိူဝ်သေၼၼ်ႉၼႆ တေမီးထႅင်ႈလွင်ႈၾူၼ်း လဵၼ်ႈဢိၼ်ႇထႃႇၼႅတ်ႉ လဵၼ်ႈၾူၼ်းၼႆႉ လဵၼ်ႈၼႃႇဢႃးလႃး ႁေၵေႃႈ ဢုပ်ႇၵၼ်ၼႂ်းၾဵတ်ႉပုၵ်ႉ မၢဝ်ႇယူႇဝဵင်းၼိုင်ႈ သၢဝ်ယူႇဝဵင်းၼိုင်ႈ ႁေ ဢုပ်ႇၵၼ်ၼႂ်းၾဵတ်ႉပုၵ်ႉႁေ ၵမ်းၼႆႉၵေႃႈ ႁၵ်ႉၵၼ်ႁေဝႃႈ ထွမ်ႇဝႃႈတႄႉ ပေႃးယဝ်ႉၵေႃႈဝႃႈ ၸႂ်ႉၵၼ်မႃးယွၼ်းမႃးထၢမ် လူၺ်ႈဢမ်ႇတၼ်းႁၼ်ၼႃႈႁၼ်တႃၵၼ် ၸိူဝ်းၼႆႉၵေႃႈ ဢမ်ႇပေႃးၶႅမ်ႉၼၼ်ႉၶႃႈၼေႃႈ။ တီႈတႄႉၼႆႉၵေႃႈ ဢုပ်ႇၵၼ်ယဝ်ႉၼႆ လူဝ်ႇလႆႈမႃးထူပ်းတူဝ်ႁေ ဢုပ်ႇတူၺ်းၵၼ်လီလီႁေ ၾိင်ႈယၢမ်ႈ ၼမ်ႉၸႂ် ၼမ်ႉၵတ်ႉ ၵူႈလွင်ႈၵူႈဢၼ် ႁဝ်းၵျိူၵ်ႈယဝ်ႉႁႃႉ လႆႈၸႂ်ယဝ်ႉႁႃႉ တင်းသွင်ပႃႈသွင်ၽၢႆႇ ၸင်ႇတေထုၵ်ႇလီ တႄႇၼႃႈႁိူၼ်းၼၼ်ႉၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မႃးထူပ်းၵၼ်ယဝ်ႉၵေႃႈ သမ်ႉႁၵ်ႉၵၼ်ႁေ တႄႇၼႃႈႁိူၼ်းၸွမ်းၵၼ်ယဝ်ႉ ပေႃႈမႄႈၵၼ်ၼႆႉ သဵင်ႈမၼ်းၵႃႈ ၵူပ်ႉၵူႈၵိၼ်ၶႅၵ်ႇ တင်းၼမ်တင်းလၢႆႁေ သမ်ႉၼႃႈႁိူၼ်းလု တဵမ်ၸဝ်ႈတဵမ်ၸဵဝ်း တႅၵ်ႇၵၼ်တဵမ်ၸဝ်ႈတဵမ်ၸဵဝ်း ၽၢတ်ႇၵၼ်တဵမ်ၸဝ်ႈတဵမ်ၸဵဝ်းၼၼ်ႉၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈဢမ်ႇလီ။ ယဝ်ႉၵေႃႈထႅင်ႈဢၼ်ၼိုင်ႈ ယႃႇပေၸႂ်ငၢႆႈၼႃႇၽႅဝ်ၼၼ်ႉၶႃႈၼေႃႈ ပုၼ်ႈတႃႇသၢဝ်သၢဝ် ပေႃးဝႃႈ မၢဝ်ႇၶဝ်တႄႉၵေႃႈ တေလႆႈဝႃႈၸိူင်ႉႁိုဝ်ၶႃႈလႃႇ ဢဝ်ပႃဢွႆႇမႅဝ်းၼႃႇၼေႃႈ ပေႃးမႅဝ်းဢမ်ႇၵိၼ်ၵေႃႈ မႅဝ်းငိူဝ်ႈ ပိူၼ်ႈဝႃႈၸိူင်ႉၼႆၶႃႈလူးၼႃႇ။ မၼ်းယူႇတီႈၽူႈယိင်း လူဝ်ႇလႆႈထိင်းသလေႇၽွင်ႈ ယႃႇပေၸႂ်ငၢႆႈၼႃႇၽႅဝ်ဢႃးလႃးႁေ ယဝ်ႉၵေႃႈၽူႈၸၢႆးၵေႃႈမိူၼ်ၵၼ် ဢမ်ႇၸႂ်ႈဝႃႈ ၽူႈယိင်းၼၼ်ႉ လႅပ်ႈတေလႆႈငၢႆႈၼႆႁေ ၵႂႃႇၵဝ်းပၢၼ်သၢဝ်ပိူၼ်ႈႁေ ပႅတ်ႈဝႆႉ ဢၼ်ၼၼ်ႉၵေႃႈဢမ်ႇၶႅမ်ႉၼႆၶႃႈၼေႃႈ။ ၵေႃႈႁႂ်ႈဝူၼ်ႉသွၼ်ႇ ၸႂ်ပိူၼ်ႈၸႂ်ႁဝ်း ပေႃးပိူၼ်ႈမႃးႁဵတ်းၸိူင်ႉၼၼ်တေႃႇၼိူဝ်ၼွင်ႉယိင်းႁဝ်းၵေႃႈဢမ်ႇလီ ပီႈၼၢင်းႁဝ်းၵေႃႈဢမ်ႇလီ ၼႂ်းၸိူဝ်ႉၶိူဝ်းႁဝ်းမၼ်းၵေႃႈဢမ်ႇလီၼၼ်ႉၼႃႇၼေႃႈ။ ပေႃးႁၵ်ႉၵၼ်တႄႉၼႆၵေႃႈ ဢဝ်ၵၼ်တႄႉ တႄႇၼႃႈႁိူၼ်းၸွမ်းၵၼ်တႄႉၵေႃႈ ၶႅမ်ႉလႅပ်ႈႁၼ်လီၸွမ်း ႁႂ်ႈမၢဝ်ႇတႆးသၢဝ်တႆး လႆႈၶွႆႈၵၼ်တႄႉတႄႉ ယိၼ်းလီယိၼ်းၸူမ်းၸွမ်း။ ၵူၺ်းၵႃႈ ပေႃးဝႃႈတေယႃႉၽဝၸၢတ်ႈပၢၼ်ၵၼ်သေလႄႈ ပႅတ်ႈၵၼ်တႄႉၵေႃႈ ဢမ်ႇၶႂ်ႈႁႂ်ႈပဵၼ်ၼၼ်ႉၶႃႈၼေႃႈ။ သၢဝ်သၢဝ်ၵေႃႈ မၢင်ၸိူဝ်းၵေႃႈ သမ်ႉႁၵ်ႉတႄႉၼၼ်ႉၼႃႇၼေႃႈ။ ႁေၵေႃႈ ၽူႈၸၢႆးၸႂ်ၼမ်ၵေႃႈမီး ဢၼ်တီႈပဵၼ်ၽူႈၸၢႆးႁၵ်ႉတႄႉ ႁေ ၽူႈယိင်းၸႂ်ၼမ်ၵေႃႈမီးၼၼ်ႉၶႃႈၼႃႇ။ တီႈတႄႉ ပေႃးႁႂ်ႈလီတႄႉၵေႃႈ လဵပ်ႈႁဵၼ်းတူၺ်းၵၼ် တင်းသွင်ပႃႈသွင်ၽၢႆႇ ယဝ်ႉၵေႃႈ ၸင်ႇၵွႆႈဝႃႈ ႁၵ်ႉတႄႉ ဢမ်ႇႁၵ်ႉတႄႉ။ ယဝ်ႉၵေႃႈ ယႃႇပေၶၢမ်ႇသုင်းငိုၼ်းၼမ် ပုၼ်ႈတႃႇၵူၼ်းၵေႃႉဢၼ်တီႈႁဝ်းဢမ်ႇႁၼ်ၼႃႈ ဢမ်ႇႁူႉၸၵ်း ဢမ်ႇမိုတ်ႈၵိုဝ်း ဢမ်ႇႁၼ်ႁိူၼ်းႁၼ်ယေးၶဝ် ဢုပ်ႇၵၼ်ၼႂ်းၾူၼ်းၼၼ်ႉၼေႃႈ။ သိုဝ်ႉဢၼ်ၼၼ်ႉမႅင်ႇဢိတ်း သူင်ႇမႅင်ႇဢၼ်ၼၼ်ႉမႃးဢိတ်းၼႆၵေႃႈ သိုဝ်ႉမႅင်ႇၵႃႈယႂ်ႇၶၼ်လူင် ၵေႃႈပေႃးမီးငိုၼ်းၼမ်ႁေလႄႈ တဵမ်ၸႂ်သိုဝ်ႉပၼ်ၼႆၵေႃႈ ဢမ်ႇဝႃႈသင်ၼၼ်ႉၶႃႈၼေႃႈ။ ပုၼ်ႈတႃႇမၢင်ၵေႃႉတႄႉၵေႃႈ သမ်ႉငိုၼ်းတွင်းၵေႃႈ သမ်ႉႁႃၸဝ်ႉၵိၼ်ၶမ်ႈ ၵဵပ်းႁွမ်တွမ်ၸူႉ ၵၼ်ၼႅတ်ႈၶတ်းၸႂ်ႁႃဝႆႉႁေလႄႈဝႃႈ ပုၼ်ႈတႃႇၵေႃႉႁၵ်ႉႁေ ၶႂ်ႈပၼ်တႄႉတႄႉ ၵမ်းၼႆႉၵေႃႉၼၼ်ႉသမ်ႉ ဢမ်ႇႁၵ်ႉႁဝ်းတႄႉတႄႉ ပေႃးၸိူင်ႉၼၼ်မႃးၵေႃႈ သမ်ႉတေလႆႈတိူဝ်ႉၸႂ်ၼၼ်ႉၶႃႈၼေႃႈ။ ယၢပ်ႇ ပေႃးလွင်ႈတၢင်းႁၵ်ႉႁေ လွင်ႈၼႃႈႁိူၼ်းၼႆႉမၼ်း ဢူၺ်း လၢႆးယွႆႈယမ်မၼ်းၼမ်ၼႆၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ။ ၵေႃႈ တေလႆႈဝႃႈၸိူင်ႉႁိုဝ်ထႅင်ႈၶႃႈလႃႇၼႆႉ။ ပေႃးဝႃႈႁၵ်ႉၵေႃႉလႂ်ၼႆၵေႃႈ ႁႂ်ႈလႆႈတႄႇၼႃႈႁိူၼ်းၸွမ်းၵေႃႉၼၼ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ယႃႇပေယႃႉၽဝၸၢတ်ႈပၢၼ်ၵၼ် ၸိူဝ်းဢၼ်ပဵၼ်သၢဝ်သၢဝ် ဢၼ် မိူၼ်ၸိူင်ႉဝႃႈ ယၢမ်ႈမီးၸူႉယဝ်ႉႁေ ယၢမ်ႈၽၢတ်ႇၸူႉမႃးလၢႆၵေႃႉယဝ်ႉၼၼ်ႉ မၼ်းတေမီးတူဝ်ထူပ်းၼၼ်ႉၶႃႈၼေႃႈ။ ပေႃးမီးတူဝ်ထူပ်းယဝ်ႉၼႆ ၵမ်းၼႆႉသမ်ႉတေဢုပ်ႇမၢဝ်ႇ ပေႃးဝႃႈၵႂႃႇဢုပ်ႇၺႃးမၢဝ်ႇ ဢၼ်တီႈပႆႇယၢမ်ႈမီးတၢင်းႁၵ်ႉ ပႆႇယၢမ်ႈႁၵ်ႉၽႂ် ႁၵ်ႉမႅၼ်ႈၶဝ်ပဵၼ်ၵေႃႉတၢင်းသုတ်းၼႆၵေႃႈ ယႃႇပေၵႂႃႇယွၵ်ႇလႅၼ်ႁူဝ်ၸႂ်ပိူၼ်ႈ ယႃႇပေယဝ်ႉလဵၼ်ႈတင်းႁူဝ်ၸႂ်ၼႆၶႃႈၼႃႇ။ ၵဵဝ်ႇလူၺ်ႈလွင်ႈတၢင်းႁၵ်ႉလႄႈတင်းမၢဝ်ႇႁူဝ်ၸႂ်ၼႆႉ ပေႃးဝႃႈမၼ်းၸဵပ်းမႃးၼႆ မၼ်းၶၢၼ်ၸႂ် မၼ်းဢမ်ႇႁၼ်ႁွႆးၸဵပ်း ၵူၺ်းၵႃႈဝႃႈ ႁွႆးၸဵပ်းၵေႃႈဢမ်ႇႁၼ် လိူတ်ႈၵေႃႈဢမ်ႇဢွၵ်ႇ ၵူၺ်းၵႃႈမၼ်းၶေႃးၶူမ်ၶႃႈ ၵိၼ်ဢမ်ႇလႆႈၼွၼ်းဢမ်ႇလပ်းၼႆၶႃႈ။ ဢူၵ်းႁၵ်ႉၼႆႉ ၽႂ်ၵေႃႈတေယၢမ်ႈၵူႈၵေႃႉၶႃႈၼေႃႈ။ ၸွင်ႇဝႃႈၼၼ်။ ႁၼ်လီၸွမ်း ၵေႃႈ ယႃႇပေယွၵ်ႇႁူဝ်ၸႂ်ၵၼ်လဵၼ်ႈသေလႄႈ ပေႃးႁၵ်ႉၵေႃႈ ႁႂ်ႈႁၵ်ႉတႄႉတႄႉ။ သင်ပဵၼ်လႆႈၵေႃႈ ပေႃးဝႃႈလိူၵ်ႈမၢဝ်ႇလိူၵ်ႈသၢဝ်ၼႆၵေႃႈ ႁႂ်ႈလိူၵ်ႈတူၺ်းၼႂ်းၸိူဝ်ႉၶိူဝ်းႁဝ်းတၢင်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁႂ်ႈမေႃပွင်ႇၸႂ်ပၼ်ၵၼ် ယႃႇပေမီးလွင်ႈသိူင်ႇသိမ်းတေႃႇၵၼ်။ ပေႃးမီးလွင်ႈသင်ၼႆၵေႃႈ ႁႂ်ႈလၢတ်ႈပၼ်ၵၼ် ၸႅင်ႈၸႅင်ႈလႅင်းလႅင်း သၢင်းသၢင်းလၢင်းလၢင်း။ ႁဝ်းပဵၼ်ၸိူင်ႉၼၼ်ၸိူင်ႉၼႆ ႁဝ်းလႆႈၸႂ်ၸိူင်ႉၼၼ်ၸိူင်ႉၼႆ ပေႃးၸိူင်ႉၼႆၸိူင်ႉၼႆ ႁဝ်းဢမ်ႇလႆႈၸႂ် ႁဝ်းၵေႃႈလူဝ်ႇလႆႈလၢတ်ႈၼၼ်ႉၼႃႇၼေႃႈ။ ယဝ်ႉၵေႃႈ သၢဝ်သၢဝ်မၢင်ၸိူဝ်းၼႆႉ ၸွမ်းၸႂ်ၸူႉၼႃႇ ဢႃးလႃး မိူဝ်ႈၽွင်းပဵၼ်ၸူႉၵၼ်ၼၼ်ႉ ၸူႉၶဝ်ၶႂ်ႈၵိၼ်လဝ်ႈ ၶႂ်ႈၵိၼ်ပီႇယႃႇၵေႃႈ ၸွမ်းသူင်ႇ။ ၽိူဝ်ႇဝႃႈ တႄႇၼႃႈႁိူၼ်းၸွမ်းၵၼ်မႃးၼႆ ဢဝ်ပဵၼ်ၶီႈလဝ်ႈၶီႈယႃႈၵႂႃႇပႅတ်ႈ ယွၼ်ႉပိူဝ်ႈဝႃႈ သွၼ်ဢမ်ႇလႆႈ လၢတ်ႈဢမ်ႇလႆႈၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၵေႃႈလူဝ်ႇထိင်းၵၼ်ၽွင်ႈ။ ဢမ်ႇၵိၼ်ႁႃႉၼႆ ဢမ်ႇၸႂ်ႈ ၵိၼ်လႆႈယူႇ ၵူၺ်းၵႃႈဝႃႈ ၵိၼ်တၢၼ်ႇတၢၼ်ႇမၼ်းၼႃႇၼေႃႈ။ ၼိုင်ႈတဝ်ႈသွင်တဝ်ႈ ပေႃးယူႇသူၵူဝ်မဝ်း ဢီႈသင် ႁဝ်းၵေႃႈလူဝ်ႇလႆႈမေႃပၼ်ၾၢင်ႉၶဝ်ဢိတ်းၼိုင်ႈ ၵွပ်ႈပိူဝ်ႈႁဝ်းႁၵ်ႉၶဝ်ၼၼ်ႉၼႃႇၼႃႇ။ ဢမ်ႇၸႂ်ႈဝႃႈ ၶႂ်ႈၵိၼ်ၵေႃႈၵိၼ်ၼေႃႈ ငိုၼ်းၶဝ်ၵူၺ်းလူင်ၼႆ ပေႃးၸိူင်ႉၼၼ်ၵေႃႈ ပေႃးမိူဝ်းၼႃႈမႃး ပေႃးႁဝ်းဢဝ်မႃးပဵၼ်ပေႃႈၸဝ်ႈႁိူၼ်းႁဝ်းယဝ်ႉၼႆ ပဵၼ်ၶီႈလဝ်ႈၵႂႃႇမႃး ႁဝ်းသမ်ႉတေယၢပ်ႇၸႂ် တေလႆႈႁႃလဵင်ႉလုၵ်ႈၵေႃႉလဵဝ်။ တေမီးလွင်ႈသင်ထႅင်ႈၼေႃႈ။ လႄႈတေမီးထႅင်ႈတင်းၼမ်ယူႇၶႃႈၼႃႇ။ ၶႃႈၵေႃႈဢမ်ႇဝူၼ်ႉလႆႈသဵင်ႈ။ ဢၼ်ၼႆႉတႄႉၵေႃႈ ယွၼ်ႉပိူဝ်ႈဢဝ်ႁူဝ်ၶေႃႈၼႆႉၼႆႉႁေလႄႈ မႃးဢုပ်ႇၼၼ်ႉၼေႃႈ။ ပီႈဢိူၼ်းၶမ်းၶႃႈလူး ယၢမ်ႈဢူၵ်းႁၵ်ႉယူႇၶႃႈႁႃႉဝႃႈ။ ႁၵ်ႉၽႅဝ်လေႃႇ။ ႁဵတ်းလႆႈတီႈၼၼ်ႈယဝ်ႉ။ ယၢမ်ႈဢေႃႈ။ မိူဝ်ႈဢူၵ်းႁၵ်ႉၼၼ်ႉၼႃႇ ဢူၵ်းႁၵ်ႉတီႈၵဵင်းမႆႇ တီႈလၢၼ်ႉၼႆႉၵွၼ်ႇ ၵိၼ်ဢမ်ႇလႆႈ ၼွၼ်းဢမ်ႇလပ်း ယူႇႁိူၼ်းၵေႃႈ ဢမ်ႇၶႂ်ႈယူႇ ၶီႇလူတ်ႉၶိူင်ႈလမ်ႉႁေလႄႈ ၶီႇလူတ်ႉၶိူင်ႈပၼ်ႇ ၶူးမိူင်းၵဵင်းမႆႇ ၸွတ်ႇမူတ်း။ ၼမ်ႉတႃၼႆႉလႄႈ ဢူၺ်း တေလႆႈမွၵ်ႈပုင်းသွင်ပုင်းယူႇႁႃႉ။ မီးၵႃႈလႃႈၼေႃႈ။ ပိူၼ်ႈဝႃႈ ၼိူဝ်ၾႃႉၼႆႉ ယင်းတိုၵ်ႉမီးၾႃႉၼႆၶႃႈဝႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၵူႈၵေႃႉၵူႈၵေႃႉၼႆႉၵေႃႈ တိုၼ်းတေမီးၵူၼ်းပေႉၶဝ်၊ ဢမ်ႇၵွင်ႉၵေႃႈ ၵွင်ႉတိုၼ်းပေႉၼၼ်ႉၼေႃႈ။ ယဝ်ႉၵေႃႈ မိူဝ်ႈၽွင်းၼၼ်ႉ ဢူၵ်းႁၵ်ႉၼႆႉ မၼ်းလိုမ်းယၢပ်ႇၶႃႈၼႃႇ။ တေႃႇထိုင်တေႃႈလဵဝ်ၼႆႉ ဢၼ်မိူဝ်ႈၸဵပ်းမိူဝ်ႈၼၼ်ႉၼႃႇ ယင်းပႆႇလႅပ်ႈႁၢႆလူးလူး။ ယဝ်ႉၵေႃႈ မိူၼ်မၢၵ်ႇႁူဝ်ၸႂ်ၼႆႉ လႅဝ်ၽွင်မႃးလႄႈၼေႃႈ။ မၢၵ်ႇႁူဝ်ၸႂ်လႅဝ်ၽွင် မိူၼ်မဵတ်ႉသၢႆး။ တေႃႈလဵဝ်ၼႆႉလႄႈ ပဵၼ်ၵွၼ်ႈၼေႃႈ ပဵၼ်ၽွင်။ ၼမ်ႉတႃလႆၶိုၼ်ႈၼႃႈၽၢၵ်ႇဝႃႈ ဝႃႈဝိင်ႈၵၼ်ၵႂႃႇ လႆတႄႉတႄႉဢေႃႈ။ တီႈႁႆႈၶႃႈၼႆႉ တႂ်ႈတူၼ်ႈမွၵ်ႇၶိတ်ႉလႃး ႁိမ်းၽင်ႇၼမ်ႉပိင်း ႁိမ်းၶူဝ်ၼဝရတ်ႉ သၽၢၼ်းၼဝရတ်ႉၼႆႉ ပီႈၼွင်ႉၵဵင်းမႆႇၶဝ်တေႁူႉၼႃႇ။ တီႈႁိမ်းၶူဝ်ၼၼ်ႉ ပေႃးဝႃႈႁဝ်းလုၵ်ႉတၢင်းၶူးမိူင်းၼႆႉၵႂႃႇၼႆ တၢင်းၽၵ်းတူတႃႈပႄးၼေႃႈ ၶၢမ်ႈၶူဝ်ၼဝရတ်ႉၵႂႃႇပုပ်ႉ ငွၵ်းသၢႆႉ သၢႆႉမိုဝ်းၵၼ်ၼၼ်ႉ တီႈဢၼ်ၵႆႉပိူၼ်ႈၵႆႉၵႂႃႇလွႆးၵႃႇထူင်းၼၼ်ႉၼႃႇ ၸွမ်းၸိူဝ်းၼၼ်ႉ။ ဢူၺ်း ၵႂႃႇၼင်ႈႁႆႈၵေႃႉၵေႃႈဢမ်ႇမီး ဢမ်ႇၵူဝ်ႁၢင်ႈႁႆႈမဵဝ်း မိူဝ်ႈၼၼ်ႉ ၽူႈယိင်းၵေႃႉလဵဝ်ၶႃႈၼႃႇ။ ဢူၺ်း ၵေႃႉၵေႃႈဢမ်ႇႁွင်ႉၵႂႃႇ ၵွပ်ႈပိူဝ်ႈဝႃႈ တိူဝ်ႉၸႂ်ၼၼ်ႉၼေႃႈ။ ယဝ်ႉၵေႃႈ ထွမ်ႇဢွမ်လူမ်း ၵၢင်ၶိုၼ်းမႃးထွမ်ႇရေႇတီႇဢူဝ်ႇထႆးၶဝ် ယဝ်ႉၵေႃႈ ႁႆႈ တင်းၶိုၼ်း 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 တႃၼႆႉတူၺ်းလူင်းဝႆႉ။ ပေႃးလၢတ်ႈၼမ်ၼႃႇၼႆ ၵမ်းတေဢမ်ႇလၢတ်ႈၵႂၢမ်းလႂ် ၵမ်းတေႁႆႈထႅင်ႈတူၺ်း။ ယူႇတီႈလႂ်ၶႃႈၼႆႁႃႉ။ မိူဝ်ႈလဵဝ်ၼႆႉ ယူႇဝႆႉတီႈသႅင်ၶဝ်ႈၽၵ်း Golden House ႁိူၼ်းၶမ်း ဝဵင်းယွင်ႁူၺ်ႈၶႃႈ။ တၢင်းၵႂႃႇၼွင်ႁၢႆးယႃႈ ၼွင်ဢိၼ်းလေး လုၵ်ႉတီႈၼႆႈၵႂႃႇၼွင်ဢိၼ်းလေးၼႆႉ ႁေႃႈလူတ်ႉ 15 မိၼိတ်ႉၵူၺ်း ၽႅဝ်။ မိူဝ်ႈၼႆႉၵေႃႈ ၵႂႃႇၺွင်ႇသူၺ်ႇမႃးၵမ်း ၵႂႃႇသူၺ်ႇၺွင်ႇမႃးၵမ်း သူၺ်ႇၺွင်ႇမီးတၢင်းပုၼ်ႉ ၺွင်ႇသူၺ်ႇမီးတၢင်းၼႆႈ ယူႇၼႂ်းၵႅင်းသိုဝ်ႈသိုဝ်ႈ။ ၶႂ်ႈႁူႉၸႂ်ပိူၼ်ႈ ထၢမ်ၸႂ်ႁဝ်း ၸႂ်ဢဝ်ဝႃႈ ပေႃးဝႃႈႁဝ်း ၶႂ်ႈႁႂ်ႈၶဝ်ပဵၼ်ၵူၼ်းလီၼႆ တူဝ်ႁဝ်းၵေႃႈလူဝ်ႇပဵၼ်ၵူၼ်းလီ။ ပေႃးႁဝ်းၶႂ်ႈႁႂ်ႈၶဝ်ႁၵ်ႉႁဝ်း ႁဝ်းၵေႃႈလူဝ်ႇႁၵ်ႉၶဝ်။ ပေႃးယူႇၼေႃႈ။ ဢူဝ်ႇၶေႇ မိူဝ်ႈၼႆႉတႄႉၵေႃႈ မႃးတွင်ႈတၵ်ႉဢူၺ်းၵေႃႉၶဝ်ၵၼ်ၼႆႉၼိုင်ႈၶႃႈ။ ယဝ်ႉၵေႃႈ ႁေဝၼ်းဝၼ်းၶႃႈၼႃႇ ပေႃးမီးၶၢဝ်းယၢမ်း ၸင်ႇတေမႃးလၢတ်ႈၼႄ ၵဵဝ်ႇလူၺ်ႈလွင်ႈ ၶေႃႈသပ်းလႅင်းၼႄ ၵႂၢမ်းၵၼ်ႇတေႃးၼႆၶႃႈဢႃႈ။ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈၼႆႉ ၵမ်ႈပႃႈၼမ် သမ်ႉပဵၼ်ၸၢဝ်းၶိူဝ်း ႁဝ်းၵိူဝ်းယမ်သႃႇသၼႃႇပုတ်ႉထၸဝ်ႈၼႆၶႃႈၼေႃႈ။ ႁဝ်းပဵၼ်ပုတ်ႉထ ႁဝ်းပဵၼ်ပုတ်ႉၼႃႇ ပဵၼ်ၸၢဝ်းပုတ်ႉၼႆၶႃႈၼေႃႈ။ ပေႃးထႆးၶဝ်ဝႃႈ ပေႃးတၢင်းၼႆႉတႄႉ ႁဝ်းၵေႃႈဝႃႈ ႁဝ်းပဵၼ်ၵူၼ်းပုတ်ႉထၽႃႇတႃႇၼႆ ဝႃႈၸွမ်းမၢၼ်ႈၼၼ်ႉၼေႃႈ ပဵၼ်ၵူၼ်းပုတ်ႉ ပဵၼ်ၵူၼ်း ၽြႃးတြႃးၸိူင်ႉၼႆၶႃႈ။ ႁေၵေႃႈ ၶႃႈယၢမ်ႈလႆႈၶေႃႈထၢမ်တီႈပူႇသိၼ် တီႈၵဵင်းမႆႇၶႃႈၼေႃႈ ထၢမ်ၶႃႈဝႃႈ ႁႂ်ႈၸွႆႈသပ်းလႅင်းပၼ် ၵႂၢမ်းၵၼ်ႇတေႃးရတၼႃႇသၢမ်ၸဝ်ႈဢိတ်းၼိုင်ႈဝႃႈ ဢၼ်တီႈတေဢဝ်ဢေႃးၵႃႇသၼၼ်ႉၼႃႇၼေႃႈ။ ယဝ်ႉၵေႃႈ ၼႂ်းၵႂၢမ်းဝႆႈၽြႃးၼၼ်ႉ ဢၼ်လႂ်ပွင်ႇဝႃႈဢီႈသင်ၼႆ ၸိူဝ်းၼႆႉၶႃႈၼႃႇ။ ၵေႃႈ တေၵႂႃႇသွၵ်ႈႁႃမႃးပၼ်။ မိူဝ်ႈလဵဝ် တီႈၼႂ်းပပ်ႉၼႆႉၵေႃႈ မီးဝႆႉဢိတ်းဢွတ်းၶႃႈ။ ၽိင်ႈပိူင်ပုတ်ႉထၽႃႇသႃႇ ပုၼ်ႈတႃႇလီမီးဝႆႉၵူႈႁိူၼ်း။ ၸဝ်ႈၶူးၶေႇမႃႇသႃႇရ ဝတ်ႉပီႇတၵၢတ်ႈ ၸိုင်ႈတႆး ဝဵင်းပၢင်လူင် ၵဵပ်းႁွမ်တွမ်တႅမ်ႈဝႆႉၼႆၶႃႈၼေႃႈ။ ၼႂ်းပပ်ႉၼႆႉၵေႃႈ မီးဝႆႉၽွင်ႈယူႇ။ ပေႃးဝႃႈတၼ်းတၼ်းၼႆ တေမႃးသပ်းလႅင်းပၼ်ၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈသဵင်ႁၢပ်ႇၼႃႇလႄႈ ဢမ်ႇမႃးထူပ်းဢူၺ်းၵေႃႉၶဝ် ဢမ်ႇမႃးၶႆႈၼႄဢပုမ်ႇၶႃႈၼႃႇ။ ၶွင်မၼ်းဢိတ်းၼိုင်ႈ တေၶတ်းၸႂ်ယႃ ႁႂ်ႈသဵင်ႁၢပ်ႇႁၢႆၵွၼ်ႇ။ ၵမ်ႈၽွင်ႈဝႃႈ ၵိၼ်ၼၼ်ႉၵိၼ်ၼႆႉၼႆၵေႃႈ ၸၢမ်းၵိၼ်တူၺ်းယူႇ ၵူၺ်းၵႃႈ မၼ်းဢမ်ႇႁၢႆ။ ထၢင်ႇလႆႈတေၸႂ်ႉသဵင်ႁၢပ်ႇၸိူင်ႉၼႆၵႂႃႇ တေႃႇထဝ်ႈၵေႃႈ ဢမ်ႇႁူႉၼႃႇ။ ထဝ်ႈယဝ်ႉလႄႈ သဵင်ႁၢပ်ႇႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ဢူဝ်ႇၶေႇ ၸင်ႇထူပ်းၵၼ်မႂ်ႇၶႃႈၼႃႈ။ ပေႃးတၼ်းတၼ်း ၸင်ႇတေမႃးလၢတ်ႈၼႄၶႃႈ။ မွၼ်းမွၼ်း ၵူႈၵေႃႉၵူႈၵူၼ်းၶႃႈ။ ဢွၵ်ႇဝႃႇယဝ်ႉ ႁႂ်ႈၸဵဝ်းလႆႈထူပ်း ၼမ်ႉယၢတ်ႇပၢၼ်ဢွၼ်။ ယဝ်ႉၵေႃႈ ႁႂ်ႈပဵၼ်ၵေႃႉႁၵ်ႉ ဢၼ်ႁၵ်ႉပီႈၼွင်ႉၶဝ်တႄႉတႄႉၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ယႃႇလိုမ်းႁၵ်ႉၶဝ်တႄႉတႄႉၶႃႈၼႃႈ။ မွၼ်းမွၼ်း ၵူႈၵေႃႉၶႃႈ။ ဢေႈ ဢမ်ႇႁၼ်တီႈပိၵ်ႉယဝ်ႉလႃႇ။ မွၼ်းမွၼ်းၶႃႈ။